ႁႄႇလူဝ်ႇ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၸႂ်ဢူႈ ၵူႈပွၵ်ႈတင်းသဵင်ႈၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈၼႆ ၶိုၼ်းမႃးထူပ်းၵၼ်တင်းၶႃႈၸၢႆး တီႈၼႂ်းတွၼ်ႈၶၢဝ်ႇလီၼႆၶႃႈၼေႃႈ။ ၶၢဝ်ႇလီၼႆႉၵေႃႈၼႆ တေပၼ်ဝႆႉတွၼ်ႈတႃႇတၢင်းပီၼႆၶႃႈၼေႃႈ။ ဢေႃႈၶႃႈ ၶၢဝ်ႇလီတွၼ်ႈတႃႇတၢင်းပီ ၼႂ်းပီ 2023 တွၼ်ႈတႃႇၸိူဝ်းႁဝ်းပီႈၼွင်ႉ ဢၼ်တိုၵ်ႉလဵပ်ႈႁဵၼ်းလွင်ႈၼႃႈၵၢၼ်သတ်းသတ်းမေႃး ဢၼ်တိုၵ်ႉပႆၵၢၼ်ယူႇၼႂ်းၼႃႈၵၢၼ်သတ်းသတ်းမေႃး ဢၼ်ယင်းတိုၵ်ႉတေၶဝ်ႈမႃးယူႇၼႂ်းၼႃႈၵၢၼ်သတ်းသတ်းမေႃးၼႆႉ တင်းသဵင်ႈၼၼ်ႉၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ်ၶႂ်ႈႁူႉဝႃႈ ၶၢဝ်ႇလီၼၼ်ႉပဵၼ်ဢၼ်လႂ် ယဝ်ႉၵေႃႈပဵၼ်ဢီႈသင်မႃးၼႆၸိုင် ႁဝ်းၶႃႈထွမ်ႇၵႂႃႇတူၺ်းၸွမ်းၵၼ် တေႃႇသုတ်းၼႆၶႃႈၼေႃႈ။ ဢေႃႈၶႃႈ ၶႃႈတႄႉၵေႃႈ တေတူၺ်းတီႈၼႆႈၼႆႉသေၵေႃႈ မႃးလၢတ်ႈၼႄပိုၼ်ၽႄႈပၼ်ၼႆၶႃႈၼေႃႈ။ ဢေႃႈၶႃႈ ၶၢဝ်ႇလီမၢႆထီႉၼိုင်ႈသမ်ႉ တေပဵၼ် ၸုမ်းလႂ် တီႈသႂ်ႇၽူႈလဵပ်ႈႁဵၼ်းမႂ်ႇ ၼႂ်းၸုမ်း WAHP မၢႆထိုင်ဝႃႈ Work at Home Project ၼႆၶႃႈၼေႃႈ ၼမ်တီႈသုတ်းၼႂ်းပီ 2023 ၼႆႉၸိုင် တွၼ်ႈသူးငိုၼ်း 20,000 ဝၢတ်ႇၶႃႈ။ ဢေႃႈၶႃႈ 20,000 ငိုၼ်းထႆးၶႃႈၼႃႇ။ ဢေႃႈၶႃႈ ၸုမ်းလႂ်တီႈသႂ်ႇၽူႈလဵပ်ႈႁဵၼ်းမႂ်ႇ ၼႂ်းၸုမ်း WAHP ၼႆၶႃႈၼေႃႈ P ၼႆၶႃႈၼေႃႈ ၼမ်တီႈသုတ်းၼႂ်းပီ 2023 ၼႆႉ တွၼ်ႈသူး 20,000 ၼႆၶႃႈၼေႃႈ။ ဢေႃႈၶႃႈ ၼႆႉပဵၼ်ၶၢဝ်ႇလီမၢႆၼိုင်ႈၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းၶၢဝ်ႇလီမၢႆသွင်ၼႃႇ။ ၶၢဝ်ႇလီမၢႆသွင်သမ်ႉ တေပဵၼ် ၽူႈဢဝ်ပုၼ်ႈၽွၼ်းပူၵ်းပွင် သွၼ်ပၼ်ပၢင် Restart Training တီႈသႃၶႃ SCM သူးတွၼ်ႈပႃးဢႅဝ်ႇလႄႇ ၼႂ်းမိူင်းထႆးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉဢဝ်ပုၼ်ႈၽွၼ်းသေ သွၼ်ပၼ်ၽိုၵ်းပၼ်ၼႆၶႃႈၼေႃႈ။ Restart ႁႄႉ Training ႁႄႉ တီႈသႃၶႃၼၼ်ႉၼႆၶႃႈၼေႃႈ။ ဢေႃႈၶႃႈ တေမီးသူးတွၼ်ႈလႄႇၼႂ်းမိူင်းထႆးၼႆၶႃႈၼေႃႈ။ ယဝ်ႉၵေႃႈ ၶၢဝ်ႇလီမၢႆထီႉသၢမ်သမ်ႉ တေပဵၼ် ၽူႈတေပႆၵၢၼ်ၼႂ်းပီ 2023 ၼႆႉ လႄႈလႆႈၸၼ်ႉပွၼ်းၼႆၶႃႈၼေႃႈ 6 လိူၼ်ထပ်းၵၼ်ၸိုင် သူးတွၼ်ႈ ၸွမ်မိုဝ်းၶမ်း 5 မၢတ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ၸဝ်ႈၵဝ်ႇၶဝ်ႈမႃးၼႂ်းၼႃႈၵၢၼ်သတ်းသတ်းမေႃးၼႆႉ ၼႂ်းပီ 2023 ၼႆႉၶႃႈၼေႃႈ မႃးတႄႇသမၵ်းသေၵေႃႈ လႆႈၸၼ်ႉၼႂ်းလိူၼ်လႂ်လိူၼ်ၼိုင်ႈ ယဝ်ႉၵေႃႈ လုၵ်ႉတႄႇလိူၼ်ၼၼ်ႉ သမ်ႉထပ်းၵၼ် တမ်ႇၼႅင်ႇပလွင်းၼႆႉၶႃႈၼေႃႈ တမ်ႇၼႅင်ႇပလွင်းၼႆႉ ဢမ်ႇယွမ်းၽီမၼ်းသေလိူၼ် ပေႃးၼႆၸိုင်ၼႆႉ ထပ်းၵၼ် 6 လိူၼ်ၶႃႈၼေႃႈ တေမီးသူး ၸွမ်မိုဝ်းၶမ်းၼႆၶႃႈၼေႃႈ။ ဢေႃႈၶႃႈ ၸွမ်မိုဝ်းၶမ်းၶႃႈၼေႃႈ 5 မၢတ်ႈၼႆၶႃႈ ၼမ်ႉၼၵ်း 5 မၢတ်ႈၶႃႈၼေႃႈ။ သင်ၸိူဝ်ႉဝႃႈ လႆႈပလွင်း လႆႈတမ်ႇၼႅင်ႇပလွင်း 12 လိူၼ်ထပ်းၵၼ် ပေႃးၼႆၸိုင် တေမီးသူးတွၼ်ႈၸွမ်မိုဝ်းၶမ်း 1 ၵျၢပ်ႈၼႆၶႃႈဢေႃႈ။ ဢေႃႈၶႃႈ ဝၼ်းၼႃႈတေပွင်ႇၸႂ်ၶႃႈၼႃႇ။ ဢေႃႈၶႃႈ ယဝ်ႉၵေႃႈ ဢၼ်ၼႆႉသမ်ႉၼႆႉ ၶၢဝ်ႇလီမၢႆထီႉသီႇၼႆၶႃႈၼေႃႈ။ ၶၢဝ်ႇလီမၢႆထီႉသီႇၼႆႉသမ်ႉ တေပဵၼ်ဝႆႉဝႃႈ ၽူႈပႆၵၢၼ်ၼႂ်း 2023 ၼႆႉ လႆႈၸၼ်ႉၵူဝ်းမႂ်ႇသေ ပိၵ်ႉ 750 PV လႄႈ မီး G1 SUP 12 လိူၼ်တဵမ်တဵမ်ၸိုင် သူးတွၼ်ႈ ဢႅဝ်ႇလႄႇမိူင်းသိင်ႇၵပူဝ်ႇ 2 ၶိုၼ်း 3 ဝၼ်းၼႆၶႃႈ။ ဢေႃႈၶႃႈ ၸွင်ႇပွင်ႇၸႂ်လႆႈမူတ်းၼႃႇ တေလၢတ်ႈၼႄထႅင်ႈပွင်ႇ ၽူႈပႆၵၢၼ်ၼႂ်း 2023 ၼႆႉၶႃႈၼေႃႈ လႆႈၸၼ်ႉၵူဝ်းမႂ်ႇသေၼႆၶႃႈၼေႃႈ။ မိူၼ်ၸိူင်ႉၸဝ်ႈၵဝ်ႇၶဝ်ႈမႃးသေ မႃးသမၵ်းပီလႂ်ၵေႃႈယဝ်ႉ လိူၼ်လႂ်ၵေႃႈယဝ်ႉ သမ်ႉၶိုၼ်းမႃးလူင်းတိုၼ်းၼႂ်းပီ 2023 ၼႆႉလႄႈ လႆႈတမ်ႇၼႅင်ႇၵူဝ်းၶႃႈ။ ၸဝ်ႈၵဝ်ႇၵေႃႈ တေပိၵ်ႉ 750 ၶႃႈၼေႃႈ။ ယဝ်ႉၵေႃႈ သမ်ႉမီး G1 Supervisor 12 လိူၼ်ထပ်းၵၼ် ပေႃးၼႆၸိုင်ၼႆႉ ၸဝ်ႈၵဝ်ႇတေလႆႈဢႅဝ်ႇလႄႇမိူင်းသိင်ႇၵပူဝ်ႇ 2 ၶိုၼ်း 3 ဝၼ်းၾရီးၶႃႈဢေႃႈ။ ဢေႃႈၶႃႈ ဝၼ်းၼႃႈပွင်ႇၸႂ်ငၢႆႈယူႇၼႆၶႃႈၼေႃႈ။ ယဝ်ႉၵေႃႈ ၶၢဝ်ႇလီမၢႆထီႉႁႃႈသမ်ႉၼႆႉ ပေႃႈၵႃႉမႄႈၵႃႉ ၽူႈၶၢႆၶူဝ်းၶွင် တွၼ်ႈတႃႇၵူၼ်းတီႈသူၼ်ၸႂ်လႆႈၸႂ် ၽၢႆႇၵႃႉၽၢႆႇၶၢႆ ၶၢႆၶူဝ်းၶွင်ၸိူဝ်းၼႆႉၼႆၶႃႈၼေႃႈ။ ၼႂ်း 1 လိူၼ် PV ၶၢႆၶူဝ်းမီး 3,000 PV ၸိုင်ၼႆၼေႃႈ။ သင်ၸိူဝ်ႉဝႃႈ ၼႂ်း 1 လိူၼ်ၼႆႉ ၸဝ်ႈၵဝ်ႇၵႃႉၶၢႆၶူဝ်းၶွင်လႆႈ PV မၼ်းမီးယူႇ 3,000 PV ပေႃးၼႆၸိုင် 1 လိူၼ် သူးတွၼ်ႈ 1,000 ၶႃႈ 1,000 ငိုၼ်းထႆးၶႃႈၼႃႇ။ ပေႃးဝႃႈၸဝ်ႈၵဝ်ႇၶၢႆၶူဝ်းၶွင်ၼႆႉ လႆႈတႃႇ 3,000 PV ပေႃးၼႆၸိုင် ၸဝ်ႈၵဝ်ႇၵေႃႈတေလႆႈသူးတွၼ်ႈငိုၼ်း 1,000 ၶႃႈ။ ယဝ်ႉၵေႃႈ လႄႈ ၼႂ်း 12 လိူၼ် 12,000 ၶႃႈ။ ပေႃးဝႃႈမီးတဵမ် 12 လိူၼ် တင်း 12 လိူၼ်ၵေႃႈ 12,000 ၶႃႈ။ ဝၢဝ်း 9 လိူၼ်ၵေႃႈ 9,000 ဝၢဝ်း လႆႈၼမ်ယူႇၼႆၶႃႈၼႃႇ။ ဢေႃႈၶႃႈ ယဝ်ႉၵေႃႈ ၶၢဝ်ႇလီထႅင်ႈ မၢႆႁူၵ်းၼႆၼႃႇ။ ၶၢဝ်ႇလီမၢႆႁူၵ်းၼႆႉသမ်ႉ တေမီးသင်လႃႇ ပေႃးၼႆၸိုင်ၼႆ ႁဝ်းၶႃႈမႃးတူၺ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ပဵၼ် ESA ပိၵ်ႉ 250 ၼႂ်းၶၢဝ်းတၢင်း 12 လိူၼ်တဵမ်ၸိုင် သူးတွၼ်ႈဝႂ်မွပ်ႈၶႅၼ်ၽူႈဢွင်ႇမၢၼ် ပႅတ်ႇၸိုင်ႈမိူင်း တသသတ်း ၼိုင်ႈဝႂ်ၼႆၶႃႈဢေႃႈ။ ဢေႃႈၶႃႈ ပဵၼ် ESA ပိၵ်ႉ 250 ၼႂ်းၶၢဝ်းတၢင်း 12 လိူၼ်တဵမ်ၸိုင်ၼႆၼေႃႈ သူးတွၼ်ႈဝႂ်မွပ်ႈၶႅၼ်ၽူႈဢွင်ႇမၢၼ် ပႅတ်ႇၸိုင်ႈမိူင်းၼႆၼေႃႈ။ ဢၼ်ၼႆႉၵေႃႈ လႆႈဝႃႈၶႅမ်ႉယူႇၼႆၼေႃႈ။ ဢေႃႈၶႃႈ ၸႃႉဢၼ်ပဵၼ်ပလွင်းၼႆႉ သီႇပႃႇဝႃႈ ၵူဝ်းဝႃႈ ၸိူဝ်းၼႆႉ ပေႃးဝႃႈ PV ဢမ်ႇၶိုတ်း ၸၼ်ႉၼၼ်ႉၶႃႈၼႃႇ။ ၽီၽီဢမ်ႇၶိုတ်းၸၼ်ႉ မၼ်းၵေႃႈတေၶိုၼ်ႈမႃးပဵၼ်ၸိူင်ႉၼင်ႇၼႆၶႃႈၼေႃႈ။ ပေႃးဝႃႈၽီၽီၸဝ်ႈၵေႃႈဢမ်ႇၶိုတ်းၸၼ်ႉၵေႃႈ မၼ်းၵေႃႈတေပဵၼ်မိူၼ်ၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင် ၽူႈပၼ်ႁႅင်းတင်းသဵင်ႈၶႃႈ။